လုၵ်ႉတီႈၵူပ်းဢွၼ်ႇတူဝ်ၼိုင်ႈၵူၺ်းသေ လႆႈပဵၼ်မႃးၸဝ်ႈၼၢင်းမႄႈသီႇယၵ်ႉ ဢၼ်ႁၢင်ႈလီ ဢၼ်မီးၸိုဝ်ႈဝႃႈ ၼၢင်းမူၼ်းထူဝ်း။ ဝၢႆးသေႁႃႇၼုမၢၼ်ႇၵိူတ်ႇၶိုၼ်ႈမႃးယဝ်ႉၼၼ်ႉၵေႃႈ ဢၼ်ပဵၼ်လွင်ႈသုၵ်ႉယုင်ႈၵေႃႈ ၸင်ႇလႆႈပဵၼ်မႃးတီႈမိူင်းပၢင်ႇလၢႆႇသေ လႄႈ ႁိူၼ်းၸဝ်ႈဢီႇသူၼ် ပဵၼ်ဢီႈသင်မႃးထႅင်ႈယဝ်ႉ လႄႈ ပဵၼ်သင်လႄႈ ထူတ်ႉၸၵၼ်လၢႆႈႁၢင်ႈပဵၼ်ပူ လႄႈ ၵၢၼ်ၶဝ်ႈသူႇဢမတႃႇၶွင်ၸဝ်ႈၽီယၵ်ႉလူင်ၼၼ်ႉ တေလႆႈပဵၼ်ၸိူင်ႉႁိုဝ်လၢႆလၢႆ ႁဝ်းမႃးႁပ်ႉထွမ်ႇၸွမ်းၵၼ်ၼႂ်းဢပုမ်ႇရႃႇမၵဵၼ်ႇ တွၼ်ႈထီႉ 3။ တီႈၼႂ်းပႃႇထိူၼ်ႇလူင်ႁိမဝုၼ်ႇတႃႇ ပႃႇထိူၼ်ႇဢၼ်တဵမ်ထူၼ်ႈလူၺ်ႈလွင်ႈႁၢင်ႈလီ လႄႈ တီႈၼၼ်ႈၵေႃႈ ၸင်ႇလႆႈမီးၸဝ်ႈယသေႉၶဝ် ဢၼ်ၵျၢင်ႉၵမ်မႃးၶၢဝ်းတၢင်းလၢႆႁဵင်ပီ လႄႈ ၼႂ်းၵူႈဝၼ်းဝၼ်းၵေႃႈ တေမီးမႄႈဝူဝ်း မႃးဝိပ်ႇၼမ်ႉၼူမ်းၶဝ် သႂ်ႇပၼ်တီႈၼႂ်းၵွၵ်းၵႅဝ်ႈ ပုၼ်ႈတႃႇႁႂ်ႈၸဝ်ႈယသေႉတင်းသီႇၶဝ်ၼႆႉလႆႈၵိၼ် လႄႈ မီးယူႇၵူႈဝၼ်းဝၼ်း တေမီးၵူပ်းဢွၼ်ႇတူဝ်ၼိုင်ႈ တေမႃးပႂ်ႉယွၼ်းၵိၼ်ၼမ်ႉၼူမ်း ဢၼ်လိူဝ်ၸဝ်ႈပေႃႈယသေႉၶဝ်ၼၼ်ႉသေ လႄႈ ၶဝ်ၵေႃႈၸင်ႇလႆႈလဵင်ႉမၼ်းပႃး။ လႄႈ မီးယူႇဝၼ်းၼိုင်ႈ ဢၼ်ပဵၼ်ယသေႉတင်းသီႇၵေႃႈ ၸင်ႇလႆႈၵႂႃႇႁၼ်ဝႃႈ ၼၢင်းၼၵႃးၼႆႉ လႆႈၵႂႃႇဝၢင်းၵၼ်တင်းငူးလိၼ် လႄႈ ဢၼ်ပဵၼ်ယသေႉၶဝ်ၵေႃႈ ဝူၼ်ႉဝႃႈ မၼ်းဢမ်ႇပဵၼ်လွင်ႈသၢင်ႇထုၵ်ႇ မၼ်းဢမ်ႇထုၵ်ႇလီပဵၼ် လႄႈ ၸင်ႇလႆႈဢဝ်မႆႉတဝ်ႉၼႆႉ ၶႄႇၼၢင်းၼၵႃး။ ၵူၺ်းၵႃႈဝႃႈ ၼၢင်းၼၵႃးၼႆႉ သမ်ႉဝႆႉလွင်ႈၸဵပ်းၸႂ်တေႃႇၼိူဝ်ၸဝ်ႈယသေႉ ၵူဝ်ဝႃႈလွင်ႈၼႆႉ ၵႂႃႇထိုင်တီႈၽယႃးၵလၼၵ်ႉ ၵေႃႉပဵၼ်ပေႃႈ မၼ်းၸင်ႇလႆႈဢၢၼ်းပိၵ်ႉပႅတ်ႈသူပ်းၸဝ်ႈယသေႉၶဝ် မိူဝ်ႈၽွင်းဢၼ်ၸဝ်ႈယသေႉၶဝ်ဢမ်ႇယူႇတီႈႁေႃ။ ၵမ်းၼၼ်ႉၵေႃႈ မၼ်းၼၢင်းၸင်ႇလႆႈမႃးၶၢႆးၵွင်ႉမၼ်းသႂ်ႇတီႈၼႂ်းဢၢင်ႇၼမ်ႉၼူမ်းၼႆႉ။ ၵူၺ်းၵႃႈ လွင်ႈတၢင်းႁဵတ်းမၼ်းၼၼ်ႉသမ်ႉ ၵူပ်းဢွၼ်ႇတူဝ်ၼႆႉ လႆႈႁၼ်ဝႆႉတင်းသဵင်ႈတင်းမူတ်းယဝ်ႉသေ ၵူၺ်းၵႃႈဝႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ပိုတ်ႇပၢၵ်ႇၵႂႃႇပၼ်ၾၢင်ႉၸဝ်ႈပေႃႈယသေႉၶဝ်။ ဢၼ်ပဵၼ်ၼၢင်းၵူပ်းဢွၼ်ႇတူဝ်ၼႆႉၵေႃႈ ၸင်ႇလႆႈယွမ်းၸုၼ်ႉသၢႆၸႂ်တူဝ်ၸဝ်ႈၵဝ်ႇ လူၺ်ႈတီႈဝႅၼ်တူၵ်းၵႂႃႇတၢႆယူႇတီႈၼႂ်းဢၢင်ႇၼမ်ႉၼူမ်းၼၼ်ႉသေ မိူဝ်ႈဢၼ်ၸဝ်ႈယသေႉၶဝ်ၵႂႃႇမႃးသေ မႃးႁၼ်မၼ်းတၢႆယူႇၼၼ်ႉၵေႃႈ ၶဝ်ဝူၼ်ႉဝႃႈ ၼၢင်းၵူပ်းဢွၼ်ႇၼႆႉ တေၶႂ်ႈၵိၼ်ၼမ်ႉၼူမ်းၼႃႇသေ လူင်းၵႂႃႇၵိၼ်ၼမ်ႉၼူမ်း ထိုင်တီႈၸူမ်ၼမ်ႉၼူမ်းတၢႆ။ ၵမ်းၼၼ်ႉၵေႃႈ ဢၼ်ပဵၼ်ယသေႉတင်းသီႇၵေႃႈ ၸင်ႇလႆႈဝူၼ်ႉပုၼ်ႈတႃႇတေ ပူၵ်းဢဝ်ဢၼ်ပဵၼ်ၵူပ်းဢွၼ်ႇတူဝ်ၼႆႉ ၶိုၼ်ႈမႃးၶိုၼ်းသေ ပုၼ်ႈတႃႇတေပွင်ႉလႃႇလႄႈ သင်ႇသွၼ်မၼ်း။ ၵူၺ်းၵႃႈ မိူဝ်ႈၵူပ်းဢွၼ်ႇတူဝ်ၼႆႉ မီးဢသၢၵ်ႈၶိုၼ်ႈမႃးၶိုၼ်းၵေႃႈ မၼ်းၸင်ႇလႆႈသပ်းလႅင်းၼႄလွင်ႈတႄႉ ၵူႈၸိူဝ်ႉၵူႈလွင်ႈ။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ယသေႉတင်းသီႇၵေႃႈ ၶွပ်ႈၸႂ်တေႃႇၼိူဝ်ၼၢင်းၵူပ်းဢွၼ်ႇသေ ၶဝ်ၵေႃႈၸင်ႇလႆႈႁဵတ်းပၢင်ပူႇၸေႃႇၾႆးသေ ပုၼ်ႈတႃႇတေႁဵတ်းႁႂ်ႈၼၢင်းၵူပ်းဢွၼ်ႇၼႆႉ လႆႈယဵၼ်းပဵၼ်ၵူၼ်းမႃး။ လႄႈ ၼႂ်းၶၢဝ်းယၢမ်းၼၼ်ႉၵူၺ်း ဢၼ်ပဵၼ်ၼၢင်းၵူပ်းဢွၼ်ႇၼႆႉၵေႃႈ ၸင်ႇလႆႈပဵၼ်ယိင်းသၢဝ်ဢၼ်ႁၢင်ႈလီ လႄႈ မီးၸိုဝ်ႈဝႃႈ မူၼ်းထူဝ်းၼႆယူႇယဝ်ႉ။ လႄႈ ဢၼ်ပဵၼ်ၼၢင်းမူၼ်းထူဝ်းၼႆႉၵေႃႈ ပဵၼ်ယိင်းသၢဝ်ဢၼ်ႁၢင်ႈလီတႄႉတႄႉဝႃႈဝႃႈသေ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ယသေႉတင်းသီႇၵေႃႈ ၸင်ႇလႆႈဢွၼ်ၵၼ်ဢွၵ်ႇႁၼ်တၢင်းႁၼ်ထိုင်ဝႃႈ ပေႃးတေႁႂ်ႈမၼ်းၼၢင်းယူႇတီႈၼႆႈ ပေႃးဝႃႈၼႆၸိုင် တေဢမ်ႇလႆႈၸႂ်ႈလွင်ႈသၢင်ႇထုၵ်ႇ။ ၶဝ်ၵေႃႈၸင်ႇလႆႈဢဝ်ၼၢင်းမူၼ်းထူဝ်းၼႆႉ မိူဝ်းဢၢပ်ႈပၼ်တီႈၽြႃးဢီႇသူၼ်သေ ၵမ်းၼၼ်ႉၵေႃႈ ဢၼ်ပဵၼ်ၽြႃးဢီႇသူၼ်ၵေႃႈ ၸင်ႇလႆႈယုၵ်ႉဢဝ်ၼၢင်းမူၼ်းထူဝ်းၼႆႉ ႁႂ်ႈမႃးပဵၼ်ၶႃႈၸႂ်ႉၵႅမ်တူဝ် ပုၼ်ႈတႃႇၸဝ်ႈၼၢင်းဢုမႃႇထေႇဝီႇ မေးၸဝ်ႈဢီႇသူၼ်ယူႇယဝ်ႉ။ လႄႈ ဢၼ်ပဵၼ်ၼၢင်းမူၼ်းထူဝ်းၼႆႉၵေႃႈ ပဵၼ်ယိင်းဢၼ်ႁၢင်ႈလီလႄႈ ၼမ်ႉၸႂ်လီလႄႈ ၵႆႉလႄႈ ၸွမ်းၸႂ်ၸဝ်ႈမႄႈဢုမႃႇထေႇဝီႇ လႆႈလီတႄႉတႄႉဝႃႈဝႃႈယူႇယဝ်ႉ။ လႄႈ မိူဝ်ႈၽွင်းတီႈၼိူဝ်မိူင်းၽီ တိုၵ်ႉမီးလွင်ႈၵတ်းယဵၼ် ၵူၺ်းၵႃႈ တႂ်ႈပိုၼ်းၼမ်ႉပၢင်ႇလၢႆႇၵေႃႈ ၸင်ႇလႆႈမီးလွင်ႈသုၵ်ႉယုင်ႈ ၵွပ်ႈပိူဝ်ႈဝႃႈ မိူဝ်ႈၽွင်းဢၼ် ၸဝ်ႈၽီယၵ်ႉသႁႃႇမႃႇလီဝၼ်း လႆႈပၢႆႈလူင်းမႃးပၵ်းမိူင်းယူႇတႂ်ႈပိုၼ်းၼမ်ႉပၢင်ႇလၢႆႇသေ မိူဝ်ႈၽွင်းၶဝ်ပၢႆႈၽြႃးၼႃႇရၢႆးမႃးၼၼ်ႉ ၵူၺ်းၵႃႈ ၸဝ်ႈၼၵႃးၵလၼၵ်ႉၼႆႉ ဢမ်ႇပဵင်းပေႃးၸႂ်သေ ၸင်ႇလႆႈယုၵ်ႉဢဝ်ဢၼ်ပဵၼ်တပ်ႉသိုၵ်းၼၵႃးတင်းမူတ်းသေ ပုၼ်ႈတႃႇတေၶဝ်ႈမႃးတိုၵ်းၵၼ်တင်းတပ်ႉသိုၵ်းၽီယၵ်ႉ လႄႈ ဢၼ်ပဵၼ်သိုၵ်းႁၢၼ်ၼၵႃးတင်းမူတ်းၵေႃႈ ၸင်ႇလႆႈဢွၼ်ၵၼ်လၢႆႈႁၢင်ႈပဵၼ်တူဝ်သတ်းဢၼ်ႁၢင်ႈႁုၵ်ႉႁၢႆႉတင်းမူတ်းသေ ဢွၼ်ၵၼ်မႃးၶေႉၶဵင်ႇသိုၵ်းႁၢၼ်ၽီယၵ်ႉ လႄႈ ဢမ်ႇဝႃႈၸိူင်ႉႁိုဝ်ၵေႃႈ ဢၼ်ပဵၼ်ၽီယၵ်ႉၵေႃႈ ဢမ်ႇၶေႉၶဵင်ႇလႆႈ ဢၼ်ပဵၼ်ၼၵႃးလႃးလႃး လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၽီယၵ်ႉသႁႃႇမႃႇလီဝၼ်းၵေႃႈ ၸင်ႇလႆႈႁူႉဝႃႈ ၼၵႃးၼႆႉ မၼ်းဢမ်ႇလႆႈၵူဝ်ယၵ်ႉ ၵူၺ်းၵႃႈ မၼ်းၵူဝ်ၵႃလုၼ်ႇၵူၺ်းၼႆသေ မၼ်းၸင်ႇလႆႈၶုၵ်းၸႂ်လႆႈ ဢၼ်ပဵၼ်ၸဝ်ႈၽီယၵ်ႉ ၸဝ်ႈရတ်ႉသတႅၼ်း ဢၼ်မီးၸိူဝ်ႉၶိူဝ်းပဵၼ်လၢၼ်မၼ်းၼၼ်ႉသေ ဢၼ်ယူႇတီႈၵုင်းလူင်ႇၵႃႇၼၼ်ႉ ၸင်ႇလႆႈတႅမ်ႈလိၵ်ႈသူင်ႇမိူဝ်းယွၼ်းတၢင်းၸွႆႈထႅမ် လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၶုၼ် ၽီယၵ်ႉ ဢၼ်မီးၸိုဝ်ႈဝႃႈ ၸဝ်ႈရတ်ႉသတႅၼ်းၼၼ်ႉၵေႃႈ ၸင်ႇလႆႈႁၢင်ႈႁႅၼ်းဢဝ်တပ်ႉသိုၵ်းသေ မႃးၶေႉၵႄႇၼၵ်းၵႃး ပေႃးတေပေႉယဝ်ႉ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်ၽယႃးၵရၼၵေႃႈ ၸင်ႇလႆႈႁဵတ်းပဵၼ်ၼၵႃးၸဵတ်းႁူဝ် ထိုင်တီႈဢၼ်ပဵၼ်ၸဝ်ႈရတ်ႉသတႅၼ်းၵေႃႈ ၸင်ႇလႆႈဢဝ်ပိုၼ်ၵၢင်ႇမၼ်း ႁဵတ်းပဵၼ်ၸဝ်ႈၶုၼ်ၵႃလုၼ်ႇ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၵႃလုၼ်ႇၼႆႉၵေႃႈ ၸင်ႇလႆႈၵႂႃႇၶပ်းၶိုင်ၸဝ်ႈၼၵႃးၵရၼသေ ထိုင်တီႈပေႃးလႆႈတူၵ်းယွၼ်းႁႂ်ႈပွႆႇပၼ်ဢသၢၵ်ႈသၢႆၸႂ်မၼ်း။ ဢၼ်ပဵၼ်ၸဝ်ႈသတႅၼ်းၵေႃႈ ဢမ်ႇလႆႈဝူၼ်ႉ ႁုၵ်ႉႁၢႆႉၵႃႈႁိုဝ် ထိုင်တီႈလႆႈပွႆႇပၼ်ၶိုၼ်း လႄႈ ဢၼ်ပဵၼ်ၸဝ်ႈၼၵႃးၵရၼၵေႃႈ ယိၼ်းၵူပ်းယိၼ်းၸူမ်းၶွပ်ႈၸႂ်တေႃႇၼိူဝ် ၸဝ်ႈရတ်ႉသတႅၼ်းတႄႉတႄႉသေ ၵမ်းၼၼ်ႉၵေႃႈ တင်းသွင်မိူင်းၵေႃႈ ၸင်ႇလႆႈႁဵတ်းပဵၼ်လွင်ႈမိုတ်ႈၵိုဝ်းၸမ်ၸႂ်ၵၼ်။ ၽယႃးၵရၼၵေႃႈ ၸင်ႇလႆႈယုၵ်ႉဢဝ်ဢၼ်ပဵၼ်လုၵ်ႈသၢဝ်မၼ်း ဢၼ်ပဵၼ်ၼၢင်းဢၵ်ႉၶီႇၼၼ်ႉ ဢၢပ်ႈပၼ်တီႈၸဝ်ႈရတ်ႉသတႅၼ်းသေ ပုၼ်ႈတႃႇတေဢဝ်မိူဝ်းမွပ်ႈဢၢပ်ႈပၼ်လုၵ်ႈၸၢႆးမၼ်းၼႆယူႇယဝ်ႉ။ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၶုၼ်ႁေႃၶမ်းရတ်ႉသတႅၼ်းၵေႃႈ ၸင်ႇလႆႈဢွၼ်ဢဝ်ၼၢင်းဢၵ်ႉၶီႇသေ ၶိုၼ်ႈမႃးမွပ်ႈဢၢပ်ႈပၼ် ပုၼ်ႈတႃႇထူတ်ႉသၵၼ်ႇ ထိုင်တီႈလႆႈတႄႇပွႆးပၢင်ၶႅၵ်ႇၸွမ်းၵၼ် လႆႈပဵၼ်ၸဝ်ႈၼၢင်းမေႇသီႇမၼ်းၵႂႃႇယူႇယဝ်ႉ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼႆႉ ဢၼ်ပဵၼ်ၸဝ်ႈၽီယၵ်ႉရတ်ႉသတႅၼ်းၵေႃႈ ၵွပ်ႈပိူဝ်ႈထဝ်ႈၵႄႇမႃးယဝ်ႉသေ ၸင်ႇလႆႈယုၵ်ႉဢဝ်ဢၼ်ပဵၼ်ထူတ်ႉသၵၼ်ႇၼၼ်ႉ လႆႈၶိုၼ်ႈဢုပ်ႉပိူင်ႇၵုင်းလူင်ႇၵႃႇ တႅၼ်းၵေႃႉပဵၼ်ပေႃႈ လႄႈ ဢဝ်ဢၼ်ပဵၼ်ၽီၽဵၵ်ႈ လႄႈ ၵုမ်ႇၽၵ်းၵၼ် လႆႈပဵၼ်ၽူႈၵႅမ်မိူင်းသေ ၸွႆႈထႅမ်ထူတ်ႉသၵၼ်ႇ ဢုပ်ႉပိူင်ႇၵုင်းလူင်ႇၵႃႇ ၵႂႃႇၸွမ်းၵၼ်ယူႇယဝ်ႉ။ လႄႈ မိူဝ်ႈယၢမ်းၼင်ႇၼၼ်ၵေႃႈ ၸင်ႇလႆႈမီးၽီယၵ်ႉတူဝ်ၼိုင်ႈ ဢၼ်တိုၵ်ႉတေၶိုၼ်ႈၵႂႃႇထူပ်းတႃႇဢီႇသူၼ် ဢၼ်မီးၸိုဝ်ႈဝႃႈ ၽီယၵ်ႉဝိရုၼ်းႁူၵ်ႇၼႆသေ မိူဝ်ႈၽွင်းမၼ်းၶိုၼ်ႈတီႈၼိူဝ်လွႆၽႃႉသုမဵၼ်းၼၼ်ႉ ပေႃးမၼ်းယၢင်ႈၼိုင်ႈသိၵ်ႈၵေႃႈ မၼ်းတေၶုပ်ႉဝႆႈသိၵ်ႈၶူႇလႆၼၼ်ႉၵူႈသိၵ်ႈသေ မိူဝ်ႈၼၼ်ႉယၢမ်းၼင်ႇၼၼ် မိူဝ်ႈၽွင်းမၼ်းၶုပ်ႉဝႆႈသိၵ်ႈၶူႇလႆၼၼ်ႉသမ်ႉ တေမီးသဵင်ဢၼ်မႃးသုၵ်ႉယုင်ႈမၼ်း ပဵၼ်သဵင်တူၵ်ႉၵႄႇ ဢၼ်ပႂ်ႉၶႆႈၶူဝ်မၼ်း။ ၽွင်းယၢမ်းမၼ်းၶုပ်ႉဝႆႈသိၵ်ႈၶူႇလႆၼၼ်ႉ သိၵ်ႈလႂ်ၵေႃႈ မၼ်းတေၶူဝ်ၸွမ်းၵူႈၵမ်းသေ ၵွပ်ႈပိူဝ်ႈဝႃႈ မိူဝ်ႈယၢမ်းလဵဝ်ၼႆႉ ဢၼ်ပဵၼ်ဝိရုၼ်းႁူၵ်ႇၼၼ်ႉ တိုၵ်ႉဝႆႈၶူႇလႆယူႇ။ ၵူၺ်းၵႃႈ ပုၼ်ႈတႃႇၽြႃးဢီႇသူၼ် ဢမ်ႇလႆႈယူႇတီႈၼိူဝ်ပလၢင်ႇ တိုၵ်ႉၼွၼ်းလပ်းဝႆႉယူႇသေ ၼႂ်းၶၢဝ်းယၢမ်းၼၼ်ႉ ၸဝ်ႈတူၵ်ႉၵႄႇၵေႃႈ ဢမ်ႇယွမ်းၵိုတ်းလိုဝ်ႈလႃးလႃး တေၶူဝ်ယူႇႁဵတ်းၸိူင်ႉၼၼ်တိၵ်းတိၵ်း ထိုင်တီႈဢၼ်ပဵၼ်ၽီယၵ်ႉဝိရုၼ်းႁူၵ်ႇၼၼ်ႉၵေႃႈ ၸင်ႇလႆႈၸႂ်လမ် လႄႈ ၸင်ႇလႆႈဢဝ်ဢၼ်ပဵၼ်ၶိူင်ႈယိပ်းမၼ်းဢွၵ်ႇမႃး လႄႈ ၽတ်ႉသႂ်ႇၸဝ်ႈတူၵ်ႉၵႄႇၼၼ်ႉ ထိုင်တီႈသမ်ႉပေႃးတၢႆ။ ၵူၺ်းၵႃႈဝႃႈ လူၺ်ႈတီႈဢဵၼ်ႁႅင်းပွၵ်ႈၼႆႉသေ ထိုင်တီႈႁဵတ်းႁႂ်ႈဢၼ်ပဵၼ်လွႆၽႃႉသုမဵၼ်း ထိုင်တီႈသမ်ႉပေႃးၵိူင်းလူင်းၵႂႃႇသေ ၼႂ်းၶၢဝ်းယၢမ်းၼၼ်ႉၵေႃႈ ထိုင်တီႈႁဵတ်းႁႂ်ႈႁိူၼ်းၽြႃးဢီႇသူၼ်ၵေႃႈ ပေႃးလႆႈၵိူင်းၵႂႃႇၸွမ်းထႅင်ႈ။ ၽြႃးဢီႇသူၼ် တိုၵ်ႉၼွၼ်းလပ်းယူႇၼၼ်ႉၵေႃႈ ၸင်ႇလႆႈၽႅတ်းတိုၼ်ႇၶိုၼ်ႈမႃး မိူဝ်ႈၽွင်းႁၢင်ႈႁေႃမၼ်းၸဝ်ႈလႆႈၵိူင်း။ ၵမ်းၼၼ်ႉၵေႃႈ ဢၼ်ပဵၼ်ၽြႃးဢီႇသူၼ်ၵေႃႈ ၸင်ႇလႆႈႁွင်ႉဢဝ် ဢၼ်ပဵၼ်ၶုၼ်ၽီၼၢင်းၽီၶဝ် မႃးၸွႆႈၵၼ်ပူၵ်း ႁႂ်ႈလွႆၽႃႉသုမဵၼ်းၼၼ်ႉ ပူၵ်းတင်ႈမႃးသိုဝ်ႈၶိုၼ်းမိူၼ်ၵဝ်ႇ။ ၵူၺ်းၵႃႈ ဢၼ်ပဵၼ်ၶုၼ်ၽီၶဝ် ပွၵ်ႈၼႆႉဢမ်ႇႁဵတ်းလႆႈ။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၽြႃးဢီႇသူၼ်ၵေႃႈ ၸင်ႇလႆႈၶုၵ်းၸႂ်လႆႈဝႃႈ မီးၸဝ်ႈၽီယၵ်ႉ ဢၼ်မီးဢဵၼ်ႁႅင်းယိူင်ႈယႂ်ႇ ဢၼ်ပဵၼ်ထူတ်ႉသၵၼ်ႇၼၼ်ႉၵူၺ်း ဢၼ်တေမီးဢဵၼ်ႁႅင်းပူၵ်း လွႆၽႃႉသုမဵၼ်း ပူၵ်းတင်ႈမႃးၶိုၼ်းမိူၼ်ၵဝ်ႇလႆႈ။ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ၽြႃးဢီႇသူၼ်ၵေႃႈ ၸင်ႇယွၼ်းႁႂ်ႈဢၼ်ပဵၼ်ထူတ်ႉသၵၼ်ႇၼၼ်ႉ ပူၵ်းပၼ်လွႆၽႃႉသုမဵၼ်း ပေႃးဝႃႈႁဵတ်းလႆႈ ပေႃးဝႃႈၼႆၸိုင် တေမီးသူးတွၼ်ႈပၼ်။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၽီယၵ်ႉထူတ်ႉသၵၼ်ႇၵေႃႈ ၸင်ႇလႆႈၼႄဢဵၼ်ႁႅင်းမၼ်း လူၺ်ႈတီႈမီး 10 ၼႃႈ 20 မိုဝ်းသေ ပူၵ်းႁႂ်ႈဢၼ်ပဵၼ်လွႆၽႃႉသုမဵၼ်း လႆႈပူၵ်းတင်ႈမႃးမိူၼ်ၵဝ်ႇ။ ဢၼ်ပဵၼ်ၽြႃးဢီႇသူၼ်ၵေႃႈ ၸင်ႇလႆႈယိၼ်းၸူမ်းတေႃႇၼိူဝ်ထူတ်ႉသၵၼ်ႇတႄႉတႄႉ။ မၼ်းၸင်ႇလၢတ်ႈတီႈထူတ်ႉသၵၼ်ႇဝႃႈ ၶႂ်ႈလႆႈသူးတွၼ်ႈပဵၼ်ဢီႈသင်။ ၵူၺ်းၵႃႈ ထူတ်ႉသၵၼ်ႇၼႆႉ ပူၼ်ႉလိူဝ် မၼ်းၸင်ႇလၢတ်ႈဝႃႈ မၼ်းယွၼ်းဢဝ်ၸဝ်ႈမႄႈဢူႇမႃႇထေႇဝီႇ ပုၼ်ႈတႃႇဢဝ်မိူဝ်းပဵၼ်မေး။ ဢၼ်ပဵၼ်ၽြႃးဢီႇသူၼ်ၵေႃႈ ၸႂ်လမ်တႄႉတႄႉဝႃႈဝႃႈ။ ၵူၺ်းၵႃႈ ပုၼ်ႈတႃႇမႁႃႇထဵပ်ႈ ပေႃးလႆႈလၢတ်ႈသင်ယဝ်ႉၵေႃႈ တေလႆႈႁဵတ်းၸွမ်း။ ၵမ်းၼၼ်ႉၵေႃႈ ၸင်ႇလႆႈယွမ်းယုၵ်ႉဢဝ်ဢၼ်ပဵၼ်ၸဝ်ႈမႄႈဢူႇမႃႇၼၼ်ႉ ပၼ်ႁႂ်ႈထူတ်ႉသၵၼ်ႇလႆႈဢဝ်မိူဝ်း။ ၵူၺ်းၵႃႈဝႃႈ ပုၼ်ႈတႃႇယၵ်ႉၸိူင်ႉၼင်ႇထူတ်ႉသၵၼ်ႇၼႆႉ တေမႃးယိပ်းတူဝ်ၸဝ်ႈမႄႈဢူႇမႃႇထေႇဝီႇၵေႃႈဢမ်ႇလႆႈ၊ တူဝ်မၼ်းတေႁွၼ်ႉမႆႈမိူၼ်ၼင်ႇၾႆး။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ထူတ်ႉသၵၼ်ႇၵေႃႈ ၸင်ႇလႆႈႁႃလွၵ်းလၢႆး လူၺ်ႈတီႈသွႆဢဝ်တိၼ်ၸဝ်ႈမႄႈဢူႇမႃႇထေႇဝီႇၼၼ်ႉ မႃးတၢင်ႇတီႈၼိူဝ်ၵွၵ်းႁူဝ်သေ ပုၼ်ႈတႃႇဢဝ်မိူဝ်းတီႈဝၢၼ်ႈမိူင်း။ ၵူၺ်းၵႃႈဝႃႈ ဢမ်ႇဝႃႈၸိူင်ႉႁိုဝ်ၵေႃႈယဝ်ႉ ထိုင်တီႈၸိူင်ႉၼၼ် ဢၼ်ပဵၼ်ထူတ်ႉသၵၼ်ႇၵေႃႈ တေႁွင်ႉဢူတ်းဢူၺ်သေ ၵွပ်ႈပိူဝ်ႈဝႃႈ ႁွၼ်ႉႁွၼ်ႉမႆႈမႆႈယူႇတီႈၼိူဝ်ၸိၵ်းႁူဝ်မၼ်း ႁဵတ်းၸိူင်ႉၼၼ်ၵႂႃႇၸွမ်းတၢင်း။ မိူဝ်ႈယၢမ်းၼင်ႇၼၼ် ဢၼ်ပဵၼ်ၶုၼ်ၽီၶဝ် လႆႈႁၼ်လွင်ႈတၢင်းႁဵတ်းထူတ်ႉသၵၼ်ႇယဝ်ႉၵေႃႈ ၸင်ႇလႆႈဢဝ်လွင်ႈၼႆႉ ၵႂႃႇၸႅင်ႈထိုင်တီႈၽြႃးၼႃႇရၢႆး။ ၵမ်းၼၼ်ႉၵေႃႈ ဢၼ်ပဵၼ်ၽြႃးၼႃႇရၢႆးၵေႃႈ ၸင်ႇလႆႈပွမ်တူဝ်ပဵၼ်ယၵ်ႉထဝ်ႈတူဝ်ၼိုင်ႈသေ ၵႂႃႇၵႅတ်ႇၼႃႈထူတ်ႉသၵၼ်ႇယဝ်ႉ ႁဵတ်းၵျၢင်ႉၵႂႃႇထူၺ်ႈဢဝ်တူၼ်ႈမႆႉသေ မႃးၽုၵ်ႇဢဝ်ပၢႆမၼ်းပၵ်းလူင်းတၢင်းလိၼ်သေ မိူဝ်ႈဢၼ်ထူတ်ႉသၵၼ်ႇလႆႈဝၢႆႇႁၼ်ၸိူင်ႉၼင်ႇၼၼ်ၵေႃႈ ၸင်ႇလႆႈၶႆႈၶူဝ်ၽီယၵ်ႉထဝ်ႈ လႄႈမၼ်းၵေႃႈဢမ်ႇလိုမ်းပုၼ်ႈတႃႇတေလူင်းၵႂႃႇဝႄႉၵႂႃႇၶႆႈၶူဝ်ၼႃႈၽီယၵ်ႉထဝ်ႈၼၼ်ႉသေ လၢတ်ႈဝႃႈ ၸဝ်ႈၼႆႉငိူဝ်ႈတႄႉၼၼ်ႉယဝ်ႉၼႆသေ ၵူၺ်းၵႃႈယၵ်ႉထဝ်ႈလၢတ်ႈဝႃႈ မႂ်းၵူၺ်းဢိူဝ်ႈငိူဝ်ႈလိူဝ်သေၵဝ် ၵူၼ်းယိင်းဢၼ်ႁၢင်ႈလီၼၢင်းၽီတဵမ်ၾႃႉ ၵူၺ်းၵႃႈမႂ်းၵႂႃႇလိူၵ်ႈဢဝ်ၵူၼ်းယိင်းဢၼ်ႁွၼ်ႉမႆႈပေႃးမိူၼ်ၼင်ႇၾႆးမႃးပဵၼ်မေး။ ၵမ်းၼၼ်ႉ ထူတ်ႉသၵၼ်ႇၵေႃႈၸင်ႇဝူၼ်ႉလႆႈဝႃႈ ပဵၼ်လွင်ႈတႄႉဢိူဝ်ႈၼႆၼႆသေ ၵွပ်ႈပိူဝ်ႈဝႃႈ လွင်ႈတႃႇတေၵပ်းၵၢႆႇၵၼ်တင်းၸဝ်ႈမႄႈဢုမႃႇထေႇဝီႇၼၼ်ႉ ပဵၼ်ၵႂႃႇဢမ်ႇလႆႈ တီႈၼႂ်းၵၢင်ၵႄႈမၼ်းလႄႈတင်းၸဝ်ႈမႄႈၼၼ်ႉ။ ၵူၺ်းၵႃႈဢမ်ႇဝႃႈၸိူင်ႉႁိုဝ် ထူတ်ႉသၵၼ်ႇၵေႃႈသမ်ႉၶႂ်ႈမီးမေးထႅင်ႈသေ မၼ်းၸင်ႇထၢမ်ဝႃႈ ထုၵ်ႇလီလိူၵ်ႈဢဝ်ၽႂ်ပုၼ်ႈတႃႇဢဝ်မႃးပဵၼ်မေး။ ယၵ်ႉထဝ်ႈၸင်ႇလၢတ်ႈဝႃႈ ပဵၼ်သင်လႄႈဢမ်ႇတုၵ်းယွၼ်းဢဝ်ဢၼ်ပဵၼ်ၼၢင်းမူၼ်းထူဝ်း ယိင်းႁၢင်ႈလီ ဢၼ်ပဵၼ်ၶႃႈၸႂ်ႉၸဝ်ႈမႄႈဢုမႃႇထေႇဝီႇၼၼ်ႉလႃႇၼႆသေ ၵွပ်ႈပိူဝ်ႈမၼ်းၼၢင်းႁၢင်ႈလီလႄႈ ဢမ်ႇပဵၼ်ၽေးပုၼ်ႈတႃႇထူတ်ႉသၵၼ်ႇၼႆသေ ထူတ်ႉသၵၼ်ႇၵေႃႈၸင်ႇလႆႈဢဝ်ၸဝ်ႈမႄႈၼႆႉမိူဝ်းသူင်ႇပၼ်ၶိုၼ်း လႄႈၵမ်းၼၼ်ႉၵေႃႈယွၼ်းဢဝ်ဢၼ်ပဵၼ်ၼၢင်းမူၼ်းထူဝ်း ပဵၼ်ယိင်းသၢဝ်ဢၼ်ႁၢင်ႈလီ လႄႈဢၼ်ပဵၼ်ထူတ်ႉသၵၼ်ႇၵေႃႈပဵင်းပေႃးၸႂ်တႄႉတႄႉဝႃႈဝႃႈ ႁၢင်ႈလီသေလႄႈ ဢမ်ႇပဵၼ်ၽေးတေႃႇမၼ်း။ ၵမ်းၼၼ်ႉၵေႃႈ ဢၼ်ပဵၼ်ထူတ်ႉသၵၼ်ႇၵေႃႈ ႁွပ်ႇဢဝ်ၼၢင်းမူၼ်းထူဝ်းသေ ဝိၼ်ပွၵ်ႈမိူဝ်း ၵူၺ်းၵႃႈသမ်ႉၵႂႃႇၶၢမ်ႈၺႃး ဢၼ်ပဵၼ်မိူင်းၶိတ်ႇႁိၼ် ဢၼ်ပဵၼ်မိူင်းၶွင်ၸဝ်ႈၽယႃးလိင်းၽႃႇလီႇၼၼ်ႉသေ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉၵေႃႈ မႅၼ်ႈၽွင်းမိူဝ်ႈဢၼ် ၸဝ်ႈလိင်းၽႃႇလီႇ တိုၵ်ႉဢွၵ်ႇလႄႇလဵပ်ႈတူၺ်းဝၢၼ်ႈမိူင်းသေ လႆႈမုင်ႈႁၼ်ထူတ်ႉသၵၼ်ႇၼႆႉ ဝိၼ်ၶၢမ်ႈဝၢၼ်ႈမိူင်းမၼ်းၵႂႃႇ။ မၼ်းၵေႃႈဝူၼ်ႉဝႃႈ ထူတ်ႉသၵၼ်ႇၼႆႉ ထၢင်ႇလဵၵ်ႉၼိူဝ်မၼ်းသေ ၵမ်းၼၼ်ႉၵေႃႈ ဢၼ်ပဵၼ်ၽယႃးၽႃႇလီႇၵေႃႈ ၸင်ႇလႆႈဝိၼ်ၶိုၼ်ႈၵႂႃႇၵႅတ်ႇၼႃႈထူတ်ႉသၵၼ်ႇသေ လၢတ်ႈဝႃႈ ၵူၼ်းယိင်းဢၼ်မီးယူႇတီႈၼႂ်းဢွမ်ႈၵွတ်ႇမႂ်းၼၼ်ႉ တေလႆႈပဵၼ်မေးၵဝ် တၢင်းၽိတ်းလူၺ်ႈတီႈဝိၼ်ၶၢမ်ႈၵုင်းၶိတ်ႇႁိၼ်ၼႆသေ ၵူၺ်းၵႃႈ ဢၼ်ပဵၼ်ထူတ်ႉသၵၼ်ႇၵေႃႈ ဢမ်ႇယွမ်းလႃးလႃး ၸင်ႇလႆႈၼႄဢဵၼ်ႁႅင်းမၼ်း လူၺ်ႈတီႈမီး 20 မိုဝ်း ဢဝ်မိုဝ်းၼိုင်ႈယဝ်ႉ ၵွတ်ႇဝႆႉၼၢင်းမူၼ်းထူဝ်း လႄႈထႅင်ႈ 19 မိုဝ်းသမ်ႉ ၶေႉၶဵင်ႇၽႃႇလီႇသေ ၵူၺ်းၵႃႈ ဢဵၼ်ႁႅင်းထူတ်ႉသၵၼ်ႇၼၼ်ႉ တႅၵ်ႈၼိူင်းၵၼ်တင်းၽႃႇလီႇဢမ်ႇလႆႈ ၵွပ်ႈပိူဝ်ႈၽႃႇလီႇမီးၽွၼ်းဢၼ်လႆႈမႃးတီႈၽြႃးဢီႇသူၼ် ပေႃးမၼ်းၶေႉၶဵင်ႇၽႃႇလီႇၵႃႈႁိုဝ်ၵေႃႈ ဢဵၼ်ႁႅင်းမၼ်းတေယွမ်းလူင်းၵႂႃႇၼိုင်ႈၶိုင်ႈ ၵူၺ်းၵႃႈ ပုၼ်ႈတႃႇၽႃႇလီႇသမ်ႉ တေၼမ်ၶိုၼ်ႈမႃးလိူဝ်ၵဝ်ႇသေ လႄႈၵမ်းလိုၼ်းသုတ်း ဢၼ်ပဵၼ်ထူတ်ႉသၵၼ်ႇၵေႃႈ ၸင်ႇလႆႈၵၢၼ်ႉသုမ်းသေ ဢၼ်ပဵၼ်ၼၢင်းမူၼ်းထူဝ်းၵေႃႈ ၽႃႇလီႇၸင်ႇလႆႈဢဝ်ၵႂႃႇ။ ထူတ်ႉသၵၼ်ႇၵေႃႈ ၸင်ႇလႆႈႁွပ်ႇဢဝ်တၢင်းၸဵပ်းသႅပ်ႇမၼ်းသေ ပွၵ်ႈမိူဝ်းတီႈၵုင်းလူင်ၵႃႇသေ ယူတ်းယႃတူဝ်မၼ်း ႁိုင်ၶၢဝ်းတၢင်းယူႇ 7 လိူၼ်။ လႄႈၵမ်းၼႆႉ ဢမ်ႇဝႃႈတၢင်းၸဵပ်းတီႈတူဝ်တေႁၢႆယဝ်ႉသေတႃႉ ၵူၺ်းၵႃႈ လွင်ႈၸဵပ်းသႅပ်ႇတီႈၸႂ်တႄႉ ပႆႇလူတ်းယွမ်းလူင်း။ ဢၼ်ပဵၼ်ထူတ်ႉသၵၼ်ႇၵေႃႈ ၸင်ႇလႆႈဝူၼ်ႉပုၼ်ႈတႃႇတေၵႂႃႇဢဝ်မႃး ယိင်းသၢဝ်ႁၢင်ႈလီ ၼၢင်းမူၼ်းထူဝ်းမၼ်းၼၼ်ႉယူႇတႃႇသေႇ။ မၼ်းၵေႃႈ ၸင်ႇလႆႈၸႂ်လမ်သေ ႁဵတ်းႁၢႆႉၶူဝ်းၶွင် တီႈၼႂ်းၵုင်းလူင်ၵႃႇ ပေႃးလူႉလႅဝ်ၵႂႃႇမူတ်း။ ၵမ်းၼၼ်ႉၵေႃႈ ဢၼ်ပဵၼ်ၼွင်ႉၸၢႆးမၼ်းတင်းသွင် ၽီႇၾဵၵ်ႉ လႄႈတင်း ၵုမ်ႇၽၵၼ်ႇၵေႃႈ ၸင်ႇလႆႈဢဝ်လွင်ႈၼႆႉ ၵႂႃႇလၢတ်ႈတီႈၼႄ ဢၼ်ပဵၼ်သြႃႇၶဝ် ဢၼ်ပဵၼ်ၸဝ်ႈယသေႇ လႄႈၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈယသေႇၵေႃႈ ၸင်ႇလႆႈၸီႉၼႄသဵၼ်ႈတၢင်းဝႃႈ ႁႂ်ႈထူတ်ႉသၵၼ်ႇၼႆႉ ၵႂႃႇႁႃၸဝ်ႈယသေႇဢူင်ၶူတ်ႉ ဢၼ်ပဵၼ်သြႃႇၶွင်ၸဝ်ႈၽယႃးၽႃႇလီႇၼၼ်ႉသေ ႁႂ်ႈၸွႆႈလၢတ်ႈပၼ်ၼႆသေ ၵမ်းၼၼ်ႉ ထူတ်ႉသၵၼ်ႇၵေႃႈ ၸင်ႇလႆႈၵႂႃႇယွၼ်းတၢင်းၸွႆႈထႅမ် တီႈၸဝ်ႈယသေႇဢူင်ၶူတ်ႉသေ လႄႈၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈယသေႇဢူင်ၶူတ်ႉၵေႃႈ ၸင်ႇလႆႈဢွၵ်ႇၶၢဝ်းတၢင်းၵႂႃႇတီႈၵုင်းၶိတ်ႇႁိၼ် လႄႈၵႂႃႇလၢတ်ႈၼႄၸဝ်ႈၽယႃးၽႃႇလီႇဝႃႈ ၵႂႃႇႁိမ်ဢဝ်မေးၶဝ်မႃးၵေႃႈ ထုၵ်ႇလီပၼ်ၶိုၼ်း ၵွပ်ႈပိူဝ်ႈၼၼ်ႉပဵၼ်သူးတွၼ်ႈၼမ်ႉၸႂ် ဢၼ်ၽြႃးဢီႇသူၼ်လႆႈပၼ်မၼ်းမႃးၼႆသေ ပေႃးဢမ်ႇၸႂ်ႈၶူဝ်းႁဝ်းၵေႃႈ ယႃႇပေႁိမ်ဢဝ်ၶူဝ်းပိူၼ်ႈယဝ်ႉလႃႈ ပၼ်ၶိုၼ်းၶဝ်သေၼႆ။ ၵမ်းၼၼ်ႉၵေႃႈ ဢၼ်ပဵၼ်ၽယႃးၽႃႇလီႇၵေႃႈ ႁပ်ႉဢဝ်ဢၼ်ပဵၼ်ၵႂၢမ်းသြႃႇသေ ၵူၺ်းၼႃႇ မိူဝ်ႈလဵဝ်ၼႆႉ ဢၼ်ပဵၼ်ၼၢင်းမူၼ်းထူဝ်းသမ်ႉ ပႃးတွင်ႉၸွမ်းၽယႃးၽႃႇလီႇလႆႈ 6 လိူၼ်ယဝ်ႉ။ ၵမ်းၼၼ်ႉၵေႃႈ ထိုင်တီႈဢၼ်ပဵၼ်ၸဝ်ႈယသေႇဢူင်ၶူတ်ႉၵေႃႈ ၸင်ႇလႆႈႁႃလွၵ်းလၢႆး ပုၼ်ႈတႃႇတေၶၢႆႉဢဝ် ဢၼ်ပဵၼ်လုၵ်ႈၶွင်ၸဝ်ႈၽယႃးၽႃႇလီႇၼၼ်ႉ ဢွၵ်ႇတီႈၼႂ်းတွင်ႉၼၢင်းမူၼ်းထူဝ်းသေ ၵႂႃႇၽၢၵ်ႇဝႆႉတီႈၼႂ်းတွင်ႉပႄႉသေၵွၼ်ႇ ၵွပ်ႈပိူဝ်ႈပႆႇထိုင်လိူၼ်ၵိူတ်ႇၼႆသေ လႄႈၵမ်းၼၼ်ႉၵေႃႈ ဢၼ်ပဵၼ်လုၵ်ႈၶွင်ၼၢင်းမူၼ်းထူဝ်းၵေႃႈ ၸင်ႇလႆႈၵႂႃႇယူႇဝႆႉတီႈၼႂ်းတွင်ႉပႄႉသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈယသေႇဢူင်ၶူတ်ႉၵေႃႈ ၸင်ႇလႆႈဢွၼ်ဢဝ်ဢၼ်ပဵၼ်ၼၢင်းမူၼ်းထူဝ်းၼႆႉ မိူဝ်းဢၢပ်ႈပၼ်ၶိုၼ်းတီႈၵေႃႉပဵၼ်ၽူဝ် ဢၼ်ပဵၼ်ထူတ်ႉသၵၼ်ႇၼၼ်ႉယူႇယဝ်ႉ။ ၵမ်းၼၼ်ႉ ထူတ်ႉသၵၼ်ႇၵေႃႈ ႁဵတ်းပွႆးႁပ်ႉတွၼ်ႈၼၢင်းမူၼ်းထူဝ်း တႄႉတႄႉဝႃႈဝႃႈသေ ထိုင်တီႈယုၵ်ႉဢဝ်ၼၢင်းမူၼ်းထူဝ်းၼႆႉ ၶိုၼ်ႈပဵၼ်ၸဝ်ႈၼၢင်းမႄႇသီႇလူင် လႄႈလိုၼ်းသုတ်း ၼၢင်းမႄႇသီႇမူၼ်းထူဝ်းၵေႃႈ ၸင်ႇလႆႈမီးလုၵ်ႈပၼ်ထူတ်ႉသၵၼ်ႇ ပဵၼ်ၽီယၵ်ႉဢွၼ်ႇၼႃႈလီႁၵ်ႉသေ မီးၸိုဝ်ႈဝႃႈ ရူဝ်ႇၼၽၵ်ႉၼႆယူႇယဝ်ႉ။ လႄႈဢၼ်ပဵၼ်လုၵ်ႈၼၢင်းမူၼ်းထူဝ်း တီႈၼႂ်းတွင်ႉပႄႉၵေႃႈ ၸင်ႇလႆႈၵိူတ်ႇၶိုၼ်ႈမႃးသေ ပဵၼ်လိင်းဢွၼ်ႇဢၼ်ၼႃႈလီႁၵ်ႉ။ လႄႈ ၸင်ႇလႆႈတၢင်ႇၸိုဝ်ႈဝႃႈ လိင်းဢွၼ်ႇဢူင်ၶူတ်း ၼႆယူႇယဝ်ႉ။ ဢၼ်ပဵၼ်ဢူင်ၶူတ်းၼႆႉၵေႃႈ ၸင်ႇလႆႈႁပ်ႉလွင်ႈလုမ်းလႃးလီ တီႈၵေႃႉပဵၼ်ပေႃႈ လႄႈ သမ်ႉပၢႆလႆႈႁပ်ႉလွင်ႈဢူၵ်းဢုၼ်ႇ တီႈၵေႃႉပဵၼ်မႄႈသိုပ်ႇ ဢၼ်မီးၸိုဝ်ႈဝႃႈ ၼၢင်းတႃႇရႃႇၼၼ်ႉယူႇယဝ်ႉ။ လူၺ်ႈတီႈဢၼ်ပဵၼ်ၼၢင်းတႃႇရႃႇၼႆႉ လႆႈႁၵ်ႉဢူင်ၶူတ်းၼႆႉ မိူၼ်ၼင်ႇလုၵ်ႈတီႈၼႂ်းဢူၵ်းမၼ်းသေ ထိုင်တီႈႁဵတ်းႁႂ်ႈမီးၼမ်ႉၼူမ်းဢွၵ်ႇမႃး တီႈတဝ်ႈၼူမ်းမၼ်းၼၢင်းသေ ပၼ်ႁႂ်ႈဢူင်ၶူတ်းၼႆႉလႆႈၵိၼ် မိူဝ်ႈၽွင်းတိုၵ်ႉပဵၼ်လုၵ်ႈဢွၼ်ႇၼၼ်ႉယူႇယဝ်ႉ။ တေႃႇထိုင်မိူဝ်ႈဝၼ်းဢၼ်ဢူင်ၶူတ်းၼႆႉ လႆႈၵေႃႉယႂ်ႇၶိုၼ်ႈမႃးသေ လႄႈ ၵမ်းၼၼ်ႉၵေႃႈ ထိုင်တီႈၽွင်းဢၼ်ထုၵ်ႇလီဢၢပ်ႇၼမ်ႉထွတ်ႈမျၢတ်ႈယဝ်ႉၼႆသေ ဢၼ်ပဵၼ်ၽႃးလီးၵေႃႈ ၸင်ႇလႆႈဝူၼ်ႉပုၼ်ႈတႃႇတေဢၢပ်ႇၼမ်ႉထွတ်ႈမျၢတ်ႈပၼ် ပုၼ်ႈတႃႇၵေႃႉပဵၼ်လုၵ်ႈၼႆသေ ၸင်ႇလႆႈႁွင်ႉဢဝ်ဢၼ်ပဵၼ်မေႃတွၵ်ႇလူင် တီႈၼႂ်းမိူင်းၼႆႉ မႃးတွၵ်ႇတူၺ်း လႄႈ ၵမ်းၼၼ်ႉ မေႃတွၵ်ႇလူင်ၸင်ႇလၢတ်ႈဝႃႈ ထႅင်ႈ 3 ဝၼ်းတၢင်းၼႃႈၼၼ်ႉ ပဵၼ်ဝၼ်းလီယဝ်ႉၼႆသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်မေႃတွၵ်ႇလူင်ၵေႃႈ ၸင်ႇလႆႈသင်ႇၵူၼ်း ပုၼ်ႈတႃႇတေၵႂႃႇႁၢင်ႈႁႅၼ်း ဢၢပ်ႇပၼ်ၼမ်ႉထွတ်ႈမျၢတ်ႈ ပုၼ်ႈတႃႇဢူင်ၶူတ်းယူႇယဝ်ႉ။ လႄႈ မိူဝ်ႈၶပ်ႉၶိုင်ပွၵ်ႈၼႆႉ ဢၼ်ပဵၼ်ၽႃးလီးၵေႃႈ တေႁဵတ်းၶႅမ်ႉၶႅမ်ႉလႅပ်ႈလႅပ်ႈသေ ၵူဝ်ဝႃႈမီးၽေးသင်မႃးယႃႉၵဝ်း လႄႈ မီးသိုၵ်းႁၢၼ်တင်းၼမ် မႃးပႂ်ႉၵုမ်းထိင်းပၼ် မိူဝ်ႈယၢမ်းၼင်ႇၼၼ်။ ၵူၺ်းၵႃႈ လွင်ႈၼႆႉသမ်ႉ ၵႂႃႇထိုင်ႁူထူတ်ႉသၵၼ်ႇသေ ထူတ်ႉသၵၼ်ႇၵေႃႈ ၵွပ်ႈပိူဝ်ႈမီးလွင်ႈၸဵပ်းၸႂ်ဝႆႉယူႇသေ ၵမ်းၼၼ်ႉၵေႃႈ ၸင်ႇလႆႈမႃးဢၢၼ်းမႃးယႃႉၵဝ်း လွင်ႈဢၢပ်ႇၼမ်ႉထွတ်ႈမျၢတ်ႈပွၵ်ႈၼႆႉ ယႃႇႁႂ်ႈဢူင်ၶူတ်းတၼ်းလႆႈဢၢပ်ႇၼမ်ႉၼႆသေ မၼ်းၸင်ႇလႆႈလၢႆႈႁၢင်ႈတူဝ်ၸဝ်ႈၵဝ်ႇ ႁႂ်ႈယဵၼ်းပဵၼ်ပူယၵ်ႉလူင်သေ ပႆမႃးပႂ်ႉယူႇ ပီႈပိုၼ်းၼမ်ႉပၢင်ႇလၢႆႇ။ ၵူၺ်းၵႃႈ ဢၼ်ပဵၼ်ၽယႃးၽႃးလီးၼၼ်ႉၵေႃႈ လႆႈႁၼ်သေ ၵွပ်ႈပိူဝ်ႈဝႃႈ တူၺ်းလူင်းၵႂႃႇၵေႃႈ လႆႈႁၼ်ငဝ်းပူလူင်လမ်ဝႆႉယူႇသေ ဢၼ်ပဵၼ်ၽႃးလီးၵေႃႈ ၸင်ႇလႆႈလမ်ၼမ်ႉလူင်းၵႂႃႇသေ ၵႂႃႇၶေႉၶဵင်ႇၵၼ်တင်းပူယၵ်ႉ လႄႈ ဢၼ်ပဵၼ်ပူယၵ်ႉၼႆႉၵေႃႈ ၶေႉၶဵင်ႇၽႃးလီးဢမ်ႇလႆႈ ၵွပ်ႈပိူဝ်ႈဢဵၼ်ႁႅင်းမၼ်းၵေႃႈ တေယွမ်းလူင်းၵႂႃႇတိၵ်းတိၵ်းသေ လိုၼ်းသုတ်းၵေႃႈ ဢၼ်ပဵၼ်ပူယၵ်ႉၵေႃႈ လၢႆႈႁၢင်ႈၶိုၼ်းပဵၼ်ထူတ်ႉသၵၼ်ႇသေ ထူတ်ႉသၵၼ်ႇၵေႃႈ ဢၢၼ်းတေဝိၼ်သေ ပွၵ်ႈမိူဝ်းၶိုၼ်းတီႈဝၢၼ်ႈမိူင်း။ ၵူၺ်းၵႃႈဝႃႈ ထုၵ်ႇၺႃးၽႃးလီးၼႆႉ ၺွပ်းမၼ်းဝႆႉလႆႈသေ ၶင်မၼ်းဝႆႉၵွၼ်ႇ။ ၽႃးလီးတေမႃးၶပ်ႉၶိုင်မၼ်းဝၢႆးလင် ဝၢႆးသေဢူင်ၶူတ်းလႄႈ ဢၢပ်ႇၼမ်ႉထွတ်ႈမျၢတ်ႈယဝ်ႉ။ ဝၢႆးသေဢၢပ်ႇၼမ်ႉယဝ်ႉၵေႃႈ ဢၼ်ပဵၼ်ၽႃးလီးၵေႃႈ ၸင်ႇလႆႈၺွပ်းဢဝ်ၽယႃးယၵ်ႉထူတ်ႉသၵၼ်ႇၼႆႉ မႃးမတ်ႉဝႆႉယူႇတီႈၼႂ်းၵၢင်မိူင်းသေ လႄႈ ၵမ်းၼၼ်ႉၵေႃႈ သႂ်ႇၸိူၵ်ႈသေ ပၼ်ႁႂ်ႈဢူင်ၶူတ်းၼႆႉလၢၵ်ႈလဵၼ်ႈ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၽီယၵ်ႉထူတ်ႉသၵၼ်ႇၵေႃႈ ၸင်ႇလႆႈဢၢႆပိူၼ်ႈတႄႉတႄႉဝႃႈဝႃႈ လႄႈ ၵမ်းၼၼ်ႉ ၽယႃးၽႃးလီးၵေႃႈ ၸင်ႇလႆႈပွႆႇပၼ်ဢသၢၵ်ႈထူတ်ႉသၵၼ်ႇသေ ပွႆႇႁႂ်ႈလႆႈမိူဝ်းဢုပ်ႉပိူင်ႇၶိုၼ်းဝၢၼ်ႈမိူင်းၵုင်းလူင်ႇၵႃႇၶိုၼ်းမိူၼ်ၵဝ်ႇ။ လႄႈ လွင်ႈၼႆႉသေ ထိုင်တီႈပၼ်ႁႂ်ႈတွၼ်ႈသွၼ်တီႈၼႂ်းၸႂ်ထူတ်ႉသၵၼ်ႇဝႃႈ ပေႃးဝႃႈပဵၼ်ၸဝ်ႈၶုၼ်ႁေႃၶမ်းၽူႈယိင်ႈယႂ်ႇသေ တိုၵ်ႉမီးၵူၼ်းပေႉၵိၼ်လႆႈယူႇ ပေႃးဝႃႈၼႆၸိုင် ဢၼ်ၼႆႉတေပႆႇၸႂ်ႈၸၢတ်ႈပၢၼ်ဢမတၼႆသေ ၸင်ႇလႆႈၵႂႃႇႁႃဢၼ်ပဵၼ်သြႃႇမၼ်း ဢၼ်ပဵၼ်ၸဝ်ႈယသေးၶူဝ်းပုတ်ႉၼၼ်ႉသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈယသေးၶူဝ်းပုတ်ႉၵေႃႈ လႆႈႁၼ်တပႄးထုၵ်ႇၺႃးပိူၼ်ႈပေႉၵိၼ်ၸိူင်ႉၼၼ်ၵေႃႈ တူၺ်းဢမ်ႇလႆႈသေ မၼ်းၵေႃႈၸင်ႇလႆႈဢဝ်ဢၼ်ပဵၼ်တပႄးမၼ်းၵႂႃႇတီႈလွႆ ၼိၼ်ႇတၵႃႇလႃႇသေ ပုၼ်ႈတႃႇတေၵႂႃႇႁဵတ်းလွင်ႈထွတ်ႇႁူဝ်ၸႂ်ထူတ်ႉသၵၼ်ႇ လႄႈ ၶဝ်ၵေႃႈဢွၼ်ၵၼ်ၸႂ်ႉၶၢဝ်းယၢမ်း ႁဵတ်းသဵင်ႈယူႇၶၢဝ်းတၢင်း 9 လိူၼ်ပၢႆ 9 ဝၼ်းသေ လႄႈ လိုၼ်းသုတ်းၵေႃႈ ဢၼ်ပဵၼ်ၸဝ်ႈယသေးၶူဝ်းပုတ်ႉၵေႃႈ ၸင်ႇလႆႈထွတ်ႇဢဝ်ဢၼ်ပဵၼ်ႁူဝ်ၸႂ်ၶွင်ထူတ်ႉသၵၼ်ႇၼၼ်ႉဢွၵ်ႇမႃးလႆႈသေ ၵႂႃႇသႂ်ႇဝႆႉတီႈၼႂ်း တိုၵ်ႉသႅင်သေ ၵဵပ်းသိမ်းဝႆႉလီလီ လႄႈ ၵႂႃႇဝႆႉယူႇတီႈၼႂ်းႁေႃလိုၵ်ႉလပ်ႉၶွင်မၼ်း ၵွပ်ႈပိူဝ်ႈဝႃႈ တေဢမ်ႇႁႂ်ႈႁူဝ်ၸႂ်ၼႆႉလႆႈယူႇၸမ်ၽူႈၶဵၼ် လႄႈ ပႃးတင်းတူဝ်ထူတ်ႉသၵၼ်ႇ ပေႃးလႆႈယူႇၸမ်ၸဝ်ႈၶွင်မၼ်း ပေႃးဝႃႈၼႆၸိုင် မၼ်းတေၶဝ်ႈၵႂႃႇႁႃၶိုၼ်း လႄႈ တေဢမ်ႇၸၢင်ႈႁဵတ်းထႅင်ႈပွၵ်ႈသွင်ယဝ်ႉ ၵၢၼ်ထွတ်ႇႁူဝ်ၸႂ်ၼႆႉၼႆသေ လႄႈ ဝၢႆးၼၼ်ႉၵေႃႈ ဢၼ်ပဵၼ်ထူတ်ႉသၵၼ်ႇၵေႃႈ ဝၢႆးသေမၼ်းဢမ်ႇမီးႁူဝ်ၸႂ် လႄႈ ဢမ်ႇမေႃတၢႆယဝ်ႉၵေႃႈ ဢၼ်ပဵၼ်ထူတ်ႉသၵၼ်ႇၵေႃႈ ၸင်ႇလႆႈၵႂႃႇႁႃၶေႉၶဵင်ႇပေႉၵိၼ်ပိူၼ်ႈ တီႈၼိုင်ႈယဝ်ႉတီႈၼိုင်ႈသေ ၵွပ်ႈပိူဝ်ႈမၼ်းႁူႉဝႃႈ တူဝ်မၼ်းၼႆႉပဵၼ်တူဝ်ဢမတၼႆသေ ထိုင်တီႈႁဵတ်းႁႂ်ႈထူတ်ႉသၵၼ်ႇၼၼ်ႉ ပဵၼ်တီႈလီၸင်းပုၼ်ႈတႃႇတင်းသၢမ်လူၵ်ႈ လႄႈ ပဵၼ်တီႈလီၵူဝ်တႃႇၵူၼ်းတင်းၼမ်ယူႇယဝ်ႉ။ လႄႈ ၼႆႉၵေႃႈပဵၼ်ဢပုမ်ႇရႃႇမၵဵၼ်း တွၼ်ႈထီႉ 3 တီႈၶႃႈလႆႈဢဝ်မႃးပိၼ်ႇသေ ၶႆႈၼႄၽူႈပၼ်ႁႅင်းႁဝ်းၶဝ် ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ သင်ၸိူင်ႉၶႃႈႁဝ်းပိၼ်ႇၶႆႈၵႂႃႇသေ မီးတီႈၽိတ်းတီႈပိူင်ႈ လႄႈ မီးတီႈတူၵ်းႁူဝ်တူၵ်းႁၢႆၵႂႃႇၼႆၵေႃႈ ၶႅၼ်းတေႃႈဝၢင်းၶႂၢင်ႉပၼ်ၶႃႈႁဝ်းယႂ်ႇၼမ်သေၵမ်းၶႃႈ။ ထူပ်းၵၼ်တွၼ်ႈမႂ်ႇတၢင်းၼႃႈၶႃႈၵူႈၵေႃႉ မႂ်ႇသုင်ၶႃႈ။ ၽူႈပိၼ်ႇၶႆႈဢပုမ်ႇ ၶႃႈႁဝ်း ၸၢႆးၼၼ်ႇတႃႇ ဝၢၼ်ႈၸိင်းၶႃႈဢေႃႈ။ မႂ်ႇသုင်ၶႃႈ။